ဝၼ်းလီမီးမင်ႇၵလႃႇမိူဝ်ႈၼႆႉ သႃႇသၼႃႇပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈ လႆႈမႃးယဝ်ႉ 2563 ဝႃႇ လိူၼ် 9 မႂ်ႇ 8 ၶမ်ႈ ပဵၼ်ဝၼ်းသိၼ် ဝၼ်းသိၼ်ဝၼ်းထမ်းၼႆႉ တၵႃႇၽူႈၵူၼ်းလဵဝ်ၶဝ် ဢွၼ်ၵၼ်မိူဝ်းၵၢၼ်မိူဝ်းၵျွင်း ၶိုၼ်ႈၵျွင်းလွင်းမွၵ်ႇသေလႄႈ တိုဝ်းၵမ်သိၼ်ႁႃႈ ႁၵ်ႉဢဝ်သိၼ်ပႅတ်ႇ လႄႈ တၢင်းၶမ်ႈမႃးၼႆႉၵေႃႈ ဢွၼ်ၵၼ်ႁေႃးထမ်း ထမ်ႇမၸၵ်ႉၵျႃႇ ႁဵတ်းၵၢၼ်လႄႈၵုသူဝ်ႇၵၼ် ၵူႈတီႈၵူႈတၢင်း။ မၢင်ဢွင်ႈမၢင်တီႈၼႆႉၵေႃႈ ယွၼ်ႉပိူဝ်ႈဝႃႈ ၽူၼ်မႃးၼႆလႄႈ ဢမ်ႇလႆႈလႄႇၼႆၵေႃႈမီး။ မၢင်ၵေႃႉမၢင်ၵေႃႉၼႆႉၵေႃႈ ၼုင်ႈၶူဝ်းမႂ်ႇမႂ်ႇ မိူဝ်းၵၢၼ်မိူဝ်းၵျွင်း ၵႃႈၼႅတ်ႈၶတ်းၸႂ်သေ ယဵပ်ႉဝႆႉ တႃႇတေႁဵတ်းၵၢၼ်လႄႈၵုသူဝ်ႇၼႆႉ သုၵ်ႈသီတူဝ်ၸႂ် ႁႂ်ႈမၼ်း ၶႅမ်ႉၶႅမ်ႉလႅပ်ႈလႅပ်ႈ ၼုင်ႈၼႆၵေႃႈ ၼုင်ႈၶူဝ်းလဵင်းမႂ်ႇဢွၼ်ႇသေလႄႈ မိူဝ်းႁဵတ်းၵၢၼ်လႄႈၵုသူဝ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ မိူဝ်ႈတၼ်းဝၼ်းမိူဝ်ႈၼႆႉ တေမႃးလၢတ်ႈလွင်ႈ တႃႇၼ သီႇလ ၽႃႇဝၼႃႇ ၼႆသၢမ်ဢၼ် ဢၼ်ၽူႈၵူၼ်းလဵဝ်ၶဝ်လႆႈ ၶတ်းၸႂ်ႁဵတ်းသၢင်ႈ ၼႂ်းၵႃႈတႃႇၼ သီႇလ ၽႃႇဝၼႃႇ သၢမ်ဢၼ်ၼႆႉ ၼႂ်းတႃႇၼၼႆႉ ပဵၼ်ငဝ်ႈၶၢမ်ႇ သီႇလၵေႃႈ သမ်ႉလူဝ်ႇထႅမ်ပႃး၊ ၽႃႇဝၼႃႇၼႆႉၵေႃႈ ဢမ်ႇမီးၵေႃႈ ဢမ်ႇပဵၼ်ၼႆ။ ယွၼ်ႉၼၼ်လႄႈ တေဢဝ်တင်းဝၵ်းဢွၼ်ႇဢၼ်ၼိုင်ႈသေလႄႈ သပ်းလႅင်းၼႄၵႂႃႇ။ မၢႆၼိုင်ႈၼႆႉဝႃႈ တႃႇၼဢမ်ႇပႃး ၸၢတ်ႈတေမႃး ထူပ်းၺႃးတၢင်းၽၢၼ်ယၢၵ်ႈၵႂႃႇ။ မၢႆသွင် သီႇလဢမ်ႇပႃး မိူဝ်ႈတၢႆမႃး ထူပ်းၺႃးတၢင်းပဵၼ်မၢပ်ႈ။ ၽႃႇဝၼႃႇဢမ်ႇပႃး ၸိူဝ်းႁဝ်းႁႃး ထူပ်းၺႃးသမ်ႇသရႃႇၸၢၵ်ႈၵႂႃႇ။ မၢႆၼိုင်ႈၼႆႉ တႃႇၼဢမ်ႇပႃး ၸၢတ်ႈတေမႃး ထူပ်းၺႃးတၢင်းၽၢၼ်ယၢၵ်ႈ။ ပေႃးဝႃႈႁဝ်းဢမ်ႇၶတ်းၸႂ်ႁဵတ်း ၵၢၼ်လီၵုသူဝ်ႇ ၵၢၼ်လွင်ႈယိုၼ်ႈလူႇဝၢင်းတၢၼ်းၼႆၼႆႉ သင်ၸိူဝ်ႉဝႃႈႁဝ်းၶိုၼ်းမႃးလႆႈၵိူတ်ႇပဵၼ်ၵူၼ်းထႅင်ႈၼႆ ထႅင်ႈၸၢတ်ႈၼိုင်ႈၼႆ တေပဵၼ်ၵူၼ်းၽၢၼ်ၶၢၼ်ၸႂ်ဢွၼ်ႇဝႆႉ။ တေဢမ်ႇလႆႈၼုင်ႈၶူဝ်းမႂ်ႇမႂ်ႇၸိူင်ႉၼင်ႇပိူၼ်ႈ၊ တေဢမ်ႇမီးႁိူၼ်းမီးယေး၊ တေဢမ်ႇမီးလူတ်ႉမီးၵႃးၸိူင်ႉပိူၼ်ႈ၊ ၶိူင်ႈႁွႆႈၶိူင်ႈတိုဝ်းၼႆၵေႃႈ တေဢမ်ႇတဵမ်ထူၼ်ႈၸိူင်ႉပိူၼ်ႈ။ ၵူၼ်းၸိူဝ်းဢၼ်လႆႈႁဵတ်းသၢင်ႈတႃႇၼၸိူဝ်းၼၼ်ႉသမ်ႉၼႆ ၶူဝ်းၶွင်ငိုၼ်းၶမ်းၶဝ်ၼႆၵေႃႈ ၶိုၼ်းလိူင်ႇမႃး ၵူႈၸၢတ်ႈၵူႈပၢၼ်၊ ၵိၼ်ၼႆၵေႃႈဢမ်ႇမူတ်း ၸူၵ်းၼႆၵေႃႈဢမ်ႇယွမ်းလႆႈ။ ၽူႈၵူၼ်းလဵဝ်ၶဝ်တူၺ်းလူး ၵူၼ်းၵေႃႉဢၼ်ၵႆႉလူႇၵႆႉတၢၼ်း ငိုၼ်းမၼ်းမူတ်းၵႂႃႇၼႆ ဢမ်ႇမီး၊ ၶမ်းမၼ်းသဵင်ႈၵႂႃႇၼႆၵေႃႈဢမ်ႇမီး။ ၼိုင်ႈၶႅၼ်းၵႆႉလူႇ ၼိုင်ႈၶႅၼ်းမၢၵ်ႈမီး ၼႃႈႁိူၼ်းၶိုၼ်ႈယႂ်ႇမႂ်ႇသုင်ယဝ်ႉ။ ၶႅၼ်းၶိုၼ်ႈယႂ်ႇမႂ်ႇသုင်ဢဝ် ၵူၼ်းၵေႃႉဢၼ်ၵႆႉလူႇၵႆႉတၢၼ်းၼၼ်ႉ ၵူၼ်းတင်းလၢႆႁၼ်ၼႆၵေႃႈ ႁၵ်ႉႁူမ်ၸူမ်းတွၼ်ႈ ဢဝ်ၸဝ်ႈတႃႇၼႁဝ်းမႃး ၵူၼ်းၵေႃႉၼႆႉ ၵႆႉလူႇၵႆႉတၢၼ်းၼႃႇၼႆ ၸိုဝ်ႈသဵင်ၼႆႉ သမ်ႉပေႃးလိုဝ်းႁွမ်ဝႆႉႁူၺ်းႁူၺ်း။ ၽွၼ်းလီတႃႇၼၸိူဝ်းၼႆႉၼႆၵေႃႈ မၼ်းငၢႆႈငၢႆႈ မၼ်းပၼ်လႆႈၵတ်းယဵၼ် ၸေးၸိမ်ႇ ၶူဝ်းၶွင် ၶိူင်ႈယဵပ်ႉတၢင်းတိုဝ်း ၸိူဝ်းၼၼ်ႉၼႆၵေႃႈ မၼ်းတဵမ်ထူၼ်ႈၼႃႇ။ ၽွၼ်းလီတႃႇၼၼႆႉ သင်ဝႃႈႁဝ်းဢမ်ႇႁဵတ်းတႃႇၼၼႆၵေႃႈ တႃႇၼဢမ်ႇပႃး ၸၢတ်ႈတေမႃးထူပ်းၺႃးတၢင်းၽၢၼ်ယၢၵ်ႈယဝ်ႉ။ ၼင်ႇႁိုဝ် ၵူႈၸၢတ်ႈၸၢတ်ႈၵူႈပၢၼ်ပၢၼ်ၼႆႉ ႁဝ်းတေလႆႈၵတ်းယဵၼ်ၼၼ်ႉၼႆႉ ႁဝ်းတေလႆႈၶတ်းၸႂ်ႁဵတ်းၵၢၼ်တႃႇၼၼႆႉယဝ်ႉ။ ၵူၼ်းၵေႃႉဢၼ်ၵႆႉႁဵတ်းၵၢၼ်တႃႇၼ ယႃႇပေဝႃႈၸၢတ်ႈတေမႃးလႃႈ ၸၢတ်ႈၼႆႉၵေႃႈ ၽီႁၼ်ၵေႃႈၽီႁၵ်ႉ ၵူၼ်းႁၼ်ၵေႃႈၵူၼ်းႁၵ်ႉ ၵူၼ်းၵႆႉယိုၼ်ႈၵႆႉလူႇပၼ်ပိူၼ်ႈၼႆႉ ၽႂ်ၵေႃႈဝႆႉမဵတ်ႉတႃႇ သူင်ႇမဵတ်ႉတႃႇတေႃႇမၼ်းယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ် ၵၢၼ်တႃႇၼၼႆႉ ပၼ်ၽွၼ်းလီ ႁႂ်ႈႁဝ်းလိူင်ႇမၢၵ်ႈ ႁႂ်ႈႁဝ်းလႆႈၵတ်းယဵၼ်ယဝ်ႉ။ သီႇလဝႃႈ သီႇလဢမ်ႇၵမ် ပေႃးႁဝ်းဢမ်ႇၵမ်သဵၼ်ႈသီႇလ သီႇလဢမ်ႇပႃး မိူဝ်ႈတၢႆမႃး ထူပ်းၺႃးတၢင်းပဵၼ်မၢပ်ႈ။ ၵူၼ်းၵေႃႉဢၼ်ၵမ်သဵၼ်ႈထမ်းၼႆႉၼႆႉ တၢင်းပဵၼ်ၼႆႉ မၼ်းလိူင်ႇၼႃႇဝႃႈ မၼ်းမၢၵ်ႈၼႃႇ။ မၢၵ်ႈဢၼ်ဝႃႈ မၢၵ်ႈမီးလီပဵၼ်လႆႈ တၢင်းပဵၼ်လႆႈ မၢၵ်ႈလိူင်မၢၵ်ႈၼႃႇ။ ၵူၼ်းၵႆႉဢဝ်ဢသၢၵ်ႈပိူၼ်ႈတၢႆၸိူဝ်းၼႆႉ တၢင်းပဵၼ်ယေႃးၵႃႇလိူင်ၼႃႇဝႃႈ။ ၵူၼ်းၵေႃႉၵႆႉလၵ်ႉၶူဝ်းၶွင်ပိူၼ်ႈ ၵူၼ်းလႄႇႁႃၵူတ်ႉလုၵ်ႈ ၵူတ်ႉမေးပိူၼ်ႈ ဢၼ်ပိူၼ်ႈမီးမေးၼႃႈႁေႃတူဝ်ႁိူၼ်းၸိူဝ်းၼၼ်ႉ ၵႆႉလႄႇၵူတ်ႉၼႆ။ ၵူၼ်းၵေႃႉမီးၸဝ်ႈၶွင် ဢၼ်ၵႂႃႇၵူတ်ႉၸိူဝ်းၼၼ်ႉ တၢင်းပဵၼ်တေလိူင်မႃးၵႂႃႇ။ ၵႆႉလၢတ်ႈၵႂၢမ်းပႅတ်ႈၵႂၢမ်းလႅၼ် ႁႂ်ႈပိူၼ်ႈပေႃးလႆႈသုမ်းၸွမ်းႁဝ်း သေလႄႈ ၵႆႉၵိၼ်ၼမ်ႉၶိူင်ႈမဝ်း မႃႈၶိူင်ႈယႃႈမဝ်းၵမ်ၸိူဝ်းၼႆႉ ပေႃးဝႃႈၵိၼ်လွင်ႈသုရႃႇၼႆၼႆ ၽွၼ်းလီၵေႃႈ ႁၼ်ယူႇၼၼ်ႉၼႃႇ တေပဵၼ်ၵူၼ်းလီမႃးႁႃႉ တေပဵၼ်ၵူၼ်းတူၵ်းတႅမ်ႇမႃးႁႃႉၼႆ ၽွၼ်းၸၢင်ႈႁၼ်ၵမ်းလဵဝ်။ ၸင်ႇဝႃႈၼႆ တၢင်းပဵၼ်ၼႆႉ တိုၼ်းလိူင်ဢႃႈ ပေႃးႁဝ်းဢမ်ႇသိၼ်ထမ်းၼႆ ပေႃးႁဝ်းဢမ်ႇယိပ်းၵမ် ပေႃးႁဝ်းဢမ်ႇတိုဝ်းၵမ်လႆႈၼႆ ၸင်ႇဝႃႈ သီႇလဢမ်ႇပႃးဝႃႈ မိူဝ်ႈတၢႆမႃး ဢမ်ႇၼၼ်ၵေႃႈ ၸၢတ်ႈတေမႃးထူပ်းၺႃး တၢင်းပဵၼ်မၢၵ်ႈယဝ်ႉဝႃႈ။ ပေႃးဝႃႈႁဝ်းၶႂ်ႈႁႂ်ႈပၢႆးယူႇလီႁဝ်းၶႅမ်ႉၼႆၵေႃႈ လူဝ်ႇဢွၼ်ၵၼ်ၶတ်းၸႂ်တိုဝ်းၵမ်သိၼ်ထမ်း ၼႂ်းဝႃႇၼႆႉၼႆ ပဵၼ်ၶၢဝ်းယၢမ်းလီယဝ်ႉ သုၼ်ႇၵေႃႈလီ တိုဝ်းတၢင်းၵေႃႈလီ ဢူၺ်းၵေႃႉဢူၺ်းသေႇၼႆၵေႃႈ ဢွၼ်ၵၼ် တိုဝ်းၵမ်သိၼ်ၼမ်ၵႂႃႇ လူႇၵျွင်းၶိုၼ်ႈၵျွင်းၼမ်ၼႆ ၼႆႉပဵၼ်တိုဝ်းတၢင်းလီ။ ပေႃးႁဝ်းႁၼ်ပိူၼ်ႈႁဵတ်းၵၢၼ်လီၼႆၵေႃႈ ထုၵ်ႇလီလႆႈယိူင်းဢဝ်။ ၵၢၼ်ဢမ်ႇလီၸိူဝ်းၼၼ်ႉၼႆ ပေႃးပိူၼ်ႈႁဵတ်းၼႆ ႁဝ်းၼႆ ယႃႇပေၵႂႃႇယိူင်းၼႃႇ။ ၵူၼ်းႁဝ်းၼႆႉ တႃႇတေယိူင်းၵၢၼ်လီၼႆႉ ၵမ်ႈၽွင်ႈမၼ်းတေယၢပ်ႇၼႃႇ၊ တႃႇတေသေႃႇသူၼ်းၵၼ်ႁဵတ်းၵၢၼ်ႁၢႆႉၼႆတႄႉ မၼ်းဝႆးၼႃႇ။ ယွၼ်ႉပိူဝ်ႈၼၼ်ၼႆ ၼႂ်းၵႃႈဢၼ်ႁဵတ်းၵၢၼ်ႁၢႆႉၼၼ်ႉၼႆ ယႃႇပေႁႂ်ႈပႃး လိၵ်ႈသၢတ်ႈႁဝ်းၼႆ ဢွၼ်ၵၼ်ၶတ်းၸႂ် လွင်ႈဝေႇၵၢၼ်လီၸိူဝ်းၼႆႉ။ ၵမ်းၼႆႉ ၶေႃႈလိုၼ်းသုတ်းၼႆႉ ၽႃႇဝၼႃႇပႃးၸိူဝ်းႁဝ်းႁႃး ထူပ်းၺႃးသင်ႇသရႃႇၸၢၵ်ႈဝႃႈ။ ပေႃးဝႃႈႁဝ်းဢမ်ႇၵႆႉႁဵတ်းၵၢၼ်သမထၽႃႇဝၼႃႇ လွင်ႈၽႄႈတိုၼ်းမႅတ်ႉတႃႇ လွင်ႈႁဵတ်းၵၢၼ်ဝိပသ်သၼႃႇ ယႅၵ်ႉတူၺ်းရုပ်ႈၼၢမ်ႇၶၼ်ႇထႃႇ ပဵၼ်လူႉပေႃးၺၢၼ်ႇႁဝ်းဢမ်ႇၸွမ်းႁူႉၼႆ သင်ႇသရႃႇၼႆႉ တေယၢဝ်းဢႃႈၼႃႇ။ ပေႃးဝႃႈႁဝ်းပဵၼ်လႆႈၼႆ တီႈသုတ်းမၼ်းၼႆ 1 ဝၼ်းၼႆႉ 5 မိၼိတ်ႉ 5 မိၼိတ်ႉ ထုၵ်ႇလီလႆႈၼင်ႈၽႃႇဝၼႃႇယဝ်ႉဝႃႈ။ ႁဝ်းလုၵ်ႉမႃးၵၢင်ၼႂ် ၼင်ႈ 5 မိၼိတ်ႉၼႆၵေႃႈလႆႈ။ ယၢမ်းႁဝ်းၸမ်တေၼွၼ်း ၸမ်တေၶဝ်ႈၽႃႈၼႆၵေႃႈ ၼင်ႈ 5 မိၼိတ်ႉ ဝႆႈၽြႃးသူင်ႇမႅတ်ႉတႃႇ ၼင်ႈတြႃး 5 မိၼိတ်ႉ ၸိူင်ႉၼၼ်ၼႆ ၶၢဝ်းယၢမ်းမၼ်းၼႆၵေႃႈ ထုၵ်ႇလီလႆႈပၼ်လႆႈယူႇ။ ထုၵ်ႇလီပၼ်လႆႈယူႇ 5 မိၼိတ်ႉ ဢၼ်ဝႃႈမၼ်းႁိုင်သင်လူး။ တေႃႈၼင်ႇႁဝ်းလဵၼ်ႈၽူင်း 1 ၸူဝ်ႈမူင်း 2 ၸူဝ်ႈမူင်းၼႆ ၶၢဝ်းယၢမ်းမၼ်းတၼ်းႁူႉသင် သမ်ႉပေႃးမူတ်းၵႂႃႇႁင်းၵူၺ်းၼေႃႈ။ ပုၼ်ႈတႃႇတေႁဵတ်းၵၢၼ်လီ တႃႇတေဢွၵ်ႇပူၼ်ႉမူၼ်ႉၼေႃႈ တႃႇတေယႅၵ်ႉတူၺ်းရုပ်ႈတူၺ်းၼၢမ်ႇ ဢၼ်ပဵၼ်လူႉယူႇယၢမ်းလဵဝ်ၼႆႉ ႁႂ်ႈၺၢၼ်ႇႁဝ်းၼႆႉ သမ်ႉပေႃးၸႅင်ႈလႅင်းၸိူဝ်းၼၼ်ႉၼႆ။ မိူဝ်ႈလဵဝ်တႄႉၼႆ ဢွၼ်လႆႈႁၼ် ဢွၼ်ၵၼ်ၶတ်းၸႂ်ၼင်ႈတြႃး ပၢင်တြႃး 10 ဝၼ်း 10 ဝၼ်းၼႆၵေႃႈ မၼ်းၼမ်ၼႃႇ ၸွတ်ႇၵႂႃႇၵူႈတီႈ။ ပေႃးဝႃႈမိူဝ်ႈၽွင်းယၢမ်းဢၼ်တိုၵ်ႉမီးသုၼ်ႇလီတိုဝ်ႉတၢင်းလီ မိူဝ်ႈၽူၼ်ထမ်းမႅတ်ႉတႃႇတြႃးတိုၵ်ႉမႃးၼႆႉ သင်ႁဝ်းမေႃတုင်းဢဝ် ၼႆၵေႃႈ ၼႂ်းၵွၵ်းၵႂၢင်ႇႁဝ်းၼၼ်ႉ မၼ်းတေၸဵဝ်းတဵမ်။ သင်ႁဝ်း မိူဝ်ႈၽူၼ်မႃးၼႆႉၼႆ ဢမ်ႇဢဝ်သတိတြႃး ဢမ်ႇၵႂႃႇတုင်းဝႆႉ မဵတ်ႉၼမ်ႉၽူၼ်ဢွၼ်ႇၸိူဝ်းၼၼ်ႉၼႆ ပေႃးတွင်ႉမႆႈၼမ်ႉမႃး တႃႇတေၵိၼ်ၼႆ မၼ်းတေဢမ်ႇမီးယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ် မိူဝ်ႈၶၢဝ်းတိုၵ်ႉမီးၶၢဝ်းယၢမ်းၼၼ်ႉၼႆ ယႃႇပေၵုမ်ႇယူႇမဝ်ၵိၼ်မၢင် ယႃႇပေယူႇလွၵ်ႇယူႇလၢႆး။ ၶၢဝ်းယၢမ်းၼႆႉ ပေႃးမၼ်းလႆႈတူၵ်းလိုၼ်းၵႂႃႇ ၶၢဝ်းယၢမ်းမိူဝ်ႈဝၢင်း ႁဝ်းၶႂ်ႈၶိုၼ်းၶိုၼ်ႈၵႂႃႇၼႆ မၼ်းဢမ်ႇလႆႈ။ ၶၢဝ်းယၢမ်းမိူဝ်ႈၽုၵ်ႈမႃး ဢၼ်ပႆႇထိုင် ၵဝ်ၶႂ်ႈၵျွၵ်းၶႂ်ႈထိုင်ၼႃႇယဝ်ႉၼႆၵေႃႈ မၼ်းဢမ်ႇလႆႈၼႃႇ။ ၶၢဝ်းယၢမ်းမိူဝ်ႈလဵဝ်ၼႆႉ လမ်ႇလွင်ႈလိူဝ်သေပိူၼ်ႈ တႃႇတေႁဵတ်းၵၢၼ်ၽႃႇဝၼႃႇၼႆႉ 5 မိၼိတ်ႉ 5 မိၼိတ်ႉ 1 ဝၼ်းၼႆႉ ၽႂ်ၵေႃႈ မၼ်းၵေႃႈတေႃႇပဵၼ်လႆႈယူႇ။ ပေႃးၶတ်းၸႂ်ယႅၵ်ႉတူၺ်း လုၵ်ႈၼၢမ်ႇပဵၼ်ႁူႉ ပေႃးၺၢၼ်ႇပိင်ႇၺႃႇႁဝ်း မၵ်ႉၺၢၼ်ႇၽူဝ်ႇၺၢၼ်ႇႁဝ်းၼႆႉ ပွင်ႇမႃး ၸႅင်ႈမႃး လႅင်းမႃးယဝ်ႉ ပေႃးၼႆ သမ်ႇသရႃႇၼႆႉ မၼ်းတေဢမ်ႇယၢဝ်းယဝ်ႉ ႁဝ်းတေဢမ်ႇလႆႈထူပ်းၺႃး သမ်ႇသရႃႇဢၼ်ပၼ်ႇတူင်ႇပၼ်ႇဢဝ်ၼႆႉယဝ်ႉၼႆ။ ယွၼ်ႉပိူဝ်ႈၸိူင်ႉၼၼ် ၽူႈၵူၼ်းလဵဝ်ၶဝ် ဢွၼ်ၵၼ်ၶတ်းၸႂ်ႁဵတ်းၵၢၼ်လီ တႃႇၼ လွင်ႈယိုၼ်ႈလူႇမၢင်တၢၼ်း လွင်ႈတိုဝ်းၵမ်သိၼ်ထမ်း လွင်ႈၽႄႈတိုၼ်းၽႃႇဝၼႃႇ လွင်ႈယႅၵ်ႉတူၺ်းရုပ်ႈၼၢမ်ႇၶၼ်ႇထႃႇၸိူဝ်းၼၼ်ႉ ဢွၼ်ၵၼ်ၶတ်းၸႂ်တင်းသၢမ်ပိူင်သေယဝ်ႉလႄႈ ႁႂ်ႈလႆႈၸဵဝ်းႁွတ်ႈထိုင်ယိူင်းမၢႆၵူႈၵေႃႉသေၵမ်း။